ၵၢၼ်မိူင်းလၢႆၸုမ်းလႄႈ ၵၢၼ်မိူင်းလၢႆၸိူဝ်ႉၸၢတ်ႈ။ ၸုမ်းသိုၵ်းယိုတ်းမိူင်းၼႆႉ ၵႃႈပေႉၶႆႈၼႄႁၢင်ႈ ႁဵတ်းသၢင်ႈပိူဝ်ႈတႃႇၸိုင်ႈမိူင်းလႃႉ။ လွၼ်ႉၵႅၼ်ႇတႄႉမၼ်း ပဵၼ်တႃႇၸုမ်းၸၢဝ်းတပ်ႉသိုၵ်းၶဝ်ၵူၺ်း။ တပ်ႉသိုၵ်းတၵ်းလႆႈဢွၼ်ႁူဝ်ၵၢၼ်မိူင်းၵႂႃႇ တေႃႇၸူဝ်ႈသုတ်းပၢၼ်ၼႆ တႅမ်ႈသႂ်ႇဝႆႉၼႂ်းပိူင်ငဝ်ႈပိုင်းမိူင်း ပီ 2008 တီႈမၢတ်ႉတႃႇ 6 ၼၼ်ႉၵမ်းသိုဝ်ႈယဝ်ႉ။ ၸဝ်ႈၶွင်ၸိုင်ႈမိူင်းၼႆႉ ပဵၼ်ၵူၼ်းမိူင်းတင်းလၢႆၼႆ ႁူႉယူႇသႅၵ်ႇလႅၵ်ႇၵေႃႈယႃႇ ပိူဝ်ႈတႃႇၸုမ်းၸၢဝ်းတပ်ႉသိုၵ်းလႆႈလီလႆႈပဵၼ် လႆႈဝၵ်ႉငမ်ဢႃႇၼႃႇၵႂႃႇၼႃႈမိူဝ်းႁိုင်ၼၼ်ႉ လႆႈၸႂ်ႉလၢႆးလႂ်သေ ႁိမ်ဢဝ်ၸူၼ်ဢဝ်ၵေႃႈ တိုၼ်းႁတ်းႁဵတ်းယူႇ ၼင်ႇမိၼ်းဢွင်ႇလႅင်ဝႃႈဝႆႉယဝ်ႉ။ တပ်ႉသိုၵ်းတူၺ်းတႃႇတပ်ႉပဵၼ်ထီႉၼိုင်ႈၼၼ်ႉယိုင် မိူၼ်ၼႆၼင်ႇၵဝ်ႇ NUG ဢၼ်ႁပ်ႉပဵၼ်လူင်ပွင်ၸိုင်ႈႁင်းၵူၺ်းမၼ်းၼၼ်ႉၵေႃႈ ဢၢင်ႈၸိုဝ်ႈဝႃႈ ပိူဝ်ႈတႃႇတင်းမိူင်းပတ်းပိုၼ်ႉၼႆသေ ၼႃႈၼႅၼ်ႈတႄႉမႃးသမ်ႉ ၵူၺ်းဝႆႉၼၵ်းၵပ်းၸႂ် ပိူဝ်ႈတႃႇၸုမ်းၸၢဝ်းၶဝ် ယၢင်ႇလဵဝ်ၵူၺ်းသေ တူၺ်းတီႈလွၵ်းၸုၵ်းၵၢၼ်မိူင်းၶဝ်ၸိုင် တေႁၼ်ၸႅင်ႈယူႇ။ မိူဝ်ႈတၢင်းၸဝ်ႈ ပိုၼ်ၽၢဝ်ႇဢွၵ်ႇပၢၵ်ႇဝႃႈ တၵ်းတေတိုၵ်းမူၺ်ႉပႅတ်ႈ တပ်ႉသိုၵ်းၸဝ်ႈဢႃႇၼႃႇ တိုၼ်းတေဢမ်ႇၶဝ်ႈႁႃဢုပ်ႇဢူဝ်းၸွမ်းလႃးလႃး။ ၵွပ်ႈၼႆ ၵူႈၸုမ်းၸၢဝ်းၶိူဝ်း ၸိူဝ်းမႅၵ်ႇၵွင်ႈလုၵ်ႉၽိုၼ်ႉၵေႃႈ လီလႆႈႁူမ်ႈမိုဝ်းသွၼ်ႈတႂ်ႈၶဝ် ၶႂ်ႈဝႃႈၼႆၵွၼ်ႇ။ ၸင်ႇၼၼ် ၸုမ်းမႅၵ်ႇၵွင်ႈ ဢၼ်ဢမ်ႇယွမ်းၶဝ်ႈတႂ်ႈၶဝ် ၸိူင်ႉၼင်ႇၸုမ်းမွင်သွင်းၶႃႉ ပူဝ်ႇၼၵႃးၶဝ်ၸိူဝ်းၼႆႉ လႆႈၺႃး NUG ဢီးယဝ်ႉမိပ်ႇငႅၼ်း ႁဵတ်းႁၢႆႉသႂ်ႇၵႃႈပွင်ၵႃႈပဵၼ်ယဝ်ႉ။ ၵၢၼ်လုၵ်ႉၽိုၼ်ႉၼႆႉ ႁဵတ်းၵူၺ်းဢမ်ႇလႆႈ။ မိူဝ်ႈလႂ်ယွမ်းႁပ်ႉသွၼ်ႈတႂ်ႈၶဝ် ၸင်ႇၶဝ်ႈပဵၼ်ၸုမ်းလုၵ်ႉၽိုၼ်ႉၸိုၼ်ႈၸၢင်ႇ လႅပ်ႈၶႂ်ႈဝႃႈၼၼ်ယူႇလႄႈ ထိုင်တီႈပေႃးၽိတ်းမေႃးၵၼ်တင်း AA တပ်ႉရၶႅင်ႇၶဝ်ၼၼ်ႉယိုင်။ တေဝႃႈလၢႆးၵၢၼ်မိူင်းၼႂ်းလႅင်းၼႆၵေႃႈ ၼွၵ်ႈလိူဝ် CRPH NUCC NUG ၼၼ်ႉ ဢမ်ႇၶႂ်ႈၼပ်ႉသွၼ်ႇၸုမ်းၸၢဝ်းလႂ် ႁူဝ်မႃႇပဵင်းၶဝ် ဢၢင်ႈၸိုဝ်ႈၸုမ်းၼူၵ်ႉယုင်း မႅၵ်ႈၸိုဝ်ႈ ASSK သေ ၶိၼ်ၶီႇႁူဝ်တေႃႇၵူႈၸုမ်းၸၢဝ်း။ ၵူၺ်းၵႃႈ လွၵ်းၸုၵ်းၵၢၼ်မိူင်းသမ်ႉ ဢမ်ႇထိုင်တီႈၸၼ်ႉဢွၼ်ႁူဝ်။ မိူဝ်ႈတၢင်းၸဝ်ႈဝႃႈ ဢမ်ႇယွမ်းဢုပ်ႇၸွမ်းတပ်ႉသိုၵ်းမၢၼ်ႈ ၽိူဝ်ႇထိုင် သႅပ်ႇထႅမ်ႇပႃႇ 19 ဝၼ်း ဢူးယီႇမူၼ်ႇ ၵေႃႉႁဵတ်းၶုၼ်ၽွင်းလူင်ၶဝ် ၽၢႆႇၵႅတ်ႇၶႄႁႄႉၵင်ႈ လၢတ်ႈဢွၵ်ႇမႃးဝႃႈ ပေႃးႁူဝ်ၼႃႈတပ်ႉသိုၵ်းၽၢႆႇယိုတ်းမိူင်း ႁူႉၸၵ်းတၢင်းၽိတ်းတူဝ်ၵဝ်ႇသေ ယွမ်းလႅၵ်ႈလၢႆႈမူၼ်ႉမႄးယူႇတႄႉ ၽၢႆႇၸုမ်းၸၢဝ်းလုၵ်ႉၽိုၼ်ႉၵေႃႈ တေဢမ်ႇမီးၸုမ်းလႂ်ထဵင်ပၢၵ်ႇတႃႇဢုပ်ႇဢူဝ်းၸွမ်းသေၼႆဝႃႈ။ ဢၼ်ၼႆႉပွင်ႇဝႃႈ ၶၢႆႉလွၵ်းၸုၵ်းယဝ်ႉလႄႈ ႁဵတ်းႁႂ်ႈၵူၼ်းၵၢၼ်မိူင်းၼမ်လၢႆ ဢႃႇလႃႇႁၼ်တိုၼ်ႈတႄႉယဝ်ႉ။ ၽူႈသိုဝ်ႇၶၢဝ်ႇ ၸိူဝ်းၸုၵ်းၽၢႆႇလင်ၶဝ်လႂ် ၸိူဝ်းလပ်ႉလင်ႁူမ်ႈတူမ်းပၼ်ၶဝ်လႂ်ၼႆႉ ႁဵတ်းႁူၼူၵ်ႇတႃမွတ်ႇသေ ဢူမ်ၼမ်ႉလပ်ႉၽႃႉယူႇသေတႃႉ ပိူဝ်ႈႁူႉၸွမ်းငဝ်းလၢႆးတၢင်းၼႂ်းၶဝ်ဝႆႉသေ ဢမ်ႇၶႂ်ႈႁပ်ႉၵေႃႈ တေဢမ်ႇၸၢင်ႈထဵင်ပၢၵ်ႇ။ ၵူၺ်းၼႃႇ ပေႃးတူၺ်းၶိုၼ်း မိူဝ်ႈႁူဝ်ပီလႄႈ ၵၢင်ပီပူၼ်ႉမႃးၼၼ်ႉၼႆ ၽူႈသိုဝ်ႇၶၢဝ်ႇ ၸိူဝ်းလွပ်ႇပီႇ ႁူၺ်းသူၼ်းပၼ် NUG လႄႈ PDF ၶဝ် တႅမ်ႈလၢတ်ႈဢွၵ်ႇပၢၵ်ႇမႃး ၸိူင်ႉႁိုဝ်ၼႆ တေတွင်းၵၼ်ယူႇ။ ၵူဝ်ႇမျႃႉဢေး လၢတ်ႈဝႃႈ ပေႃးထိုင်ငဝ်းလၢႆး လူဝ်ႇလႆႈဢုပ်ႇၵၼ်မႃး တပ်ႉသိုၵ်းၼၼ်ႉၵေႃႈ တေလႆႈဢုပ်ႇယူႇၼႆၼၼ်ႉလႄႈ ၸဝ်ႈႁၢၼ်ယွင်ႁူၺ်ႈ လၢတ်ႈဝႃႈ ၵၢၼ်မိူင်းမိူင်းမၢၼ်ႈၼႆႉ ၵမ်းလိုၼ်း လူဝ်ႇလႆႈလူပ်းၸွမ်မၼ်း တီႈပၢင်ဢုပ်ႇဢူဝ်းၵၼ်ၵူၺ်းၼၼ်ႉလႄႈ ၸွင်ႇဢမ်ႇၺႃး လွပ်ႇပီႇ ၽၢႆႇ NUG PDF ၶဝ် လႃႇလင်ပေႃးပၼ်ႇၸွင်ႇၸွင်ႇႁိုဝ်။ တေဝႃႈ JCP ၼႆၵေႃႈ တိုၵ်ႉတေႁွင်ႉႁူပ်ႉၸုမ်းၸၢဝ်း ၸိူဝ်းၵဵဝ်ႇၵပ်းၵၢၼ်မိူင်း ဢၼ်ယူႇမိူင်းထႆးၼၼ်ႉသေ သပ်းလႅင်းၼႄ ၽႅၼ်တၢင်းၵၢၼ်မိူင်းၶဝ် ၵဝ်ႈၶေႃႈၼၼ်ႉၵူၺ်း။ ၺႃးၽူႈသိုဝ်ႇၶၢဝ်ႇၶဝ် လႃႇလင်မၢင်ၸဵပ်း ပေႃးဢမ်ႇၶႂ်ႈငွၵ်ႈႁူဝ်လႆႈ ဢမ်ႇၸႂ်ႈႁိုဝ်။ ၵွပ်ႈဝႃႈ ၼႂ်းၽႅၼ်တၢင်းၵၢၼ်မိူင်းၶွင် JCP ၼၼ်ႉ ပႃးဝႆႉၶေႃႈဢၼ်ဝႃႈ ဝၢႆးလင် ၽၢႆႇၶတ်းၶၢၼ်ႉ ၼင်ႈၵၼ်ဢုပ်ႇဢူဝ်း လႆႈၸႂ်ၵၼ်ယဝ်ႉ လူဝ်ႇလႆႈႁပ်ႉဢုပ်ႇပႃး တပ်ႉသိုၵ်းမၢၼ်ႈၼႆလႄႈ ဢဝ်ပဵၼ်တၢင်းၽိတ်းတၢင်းၼႄးလူင်လၢင်ၵႂႃႇပႅတ်ႈၼၼ်ႉယိုင်။ ၵူၺ်းၵႃႈ ၼႂ်းဝၼ်းထီႉ 26 ပူၼ်ႉမႃးၼႆႉ ၵဵဝ်ႇလူၺ်ႈပၼ်ႁႃမိူင်းမၢၼ်ႈသေ ဢႃႇသီႇယၼ်ႇ ပိုၼ်ၽၢဝ်ႇဢွၵ်ႇၶၢဝ်ႇမႃး ႁူမ်ႈႁူႉငိၼ်းၸွမ်းၵၼ်ယူႇၼႃႇ။ ၵွၼ်ႇပႆႇပဵၼ်ပၢင်လိူၵ်ႈတင်ႈ ၵူႈၸုမ်းၸၢဝ်း ၸိူဝ်းၵဵဝ်ႇၵပ်းလွင်ႈၵၢၼ်မိူင်းတင်းသဵင်ႈ တေလႆႈႁူပ်ႉထူပ်းဢုပ်ႇဢူဝ်းၵၼ်ၵွၼ်ႇ ဝႃႈၼႆၶႃႈလူးၼေႃႈ။ ၵႂၢမ်းၶေႃႈၼႆႉၸိုင် ဢဝ်ၸဵမ် NUG လႄႈ ႁွင်ႈၵၢၼ်သိုဝ်ႇၶၢဝ်ႇ ၸိူဝ်းယူႇလင်ၵမ်ႉၸွႆႈၶဝ်ၼၼ်ႉ ဢမ်ႇလုၵ်ႉသၢၼ်ၶတ်းပွင်ႉမေႃး သႄႉသွမ်းထတ်းသၢင်လႃးလႃး။ မိူၼ်ဝႃႈ ပေႃးၽၢႆႇသိုၵ်းမၢၼ်ႈႁွင်ႉဢုပ်ႇ တေယွမ်းႁပ်ႉယူႇၼႆယဝ်ႉလူး။ ၵွပ်ႈၼႆ တေလႆႈထၢမ်ဝႃႈ လွၵ်းၸုၵ်းၵၢၼ်မိူင်းၶွင်ၸုမ်းလူင်ပွင်ၸိုင်ႈ NUG ၼႆႉ လႅၵ်ႈလၢႆႈယဝ်ႉႁႃႉ၊ ဢမ်ႇၼၼ် ၸဵမ်ပိုင်းၵေႃႈ လွမ်လွမ်ၶႂ်ႈဢုပ်ႇယူႇ ၵူၺ်းသမ်ႉပဵၼ်တၢင်ႇၸုမ်းတၢင်ႇၸၢဝ်းၵေႃႉလၢတ်ႈဢွၵ်ႇလႄႈ ဢမ်ႇယွမ်းႁပ်ႉၵူၺ်းႁႃႉ။ ပေႃးၼၼ်ပႄႉ ၸဝ်ႈၵဝ်ႇၵိၼ်တႄႉ ၸဝ်ႈၵဝ်ႇမၵ်ႉ၊ ပေႃးပိူၼ်ႈၵိၼ်တႄႉ တိုၼ်းဝႃႈႁိတ်ႉၵူၺ်းယဝ်ႉလေႃႈ။ လၢႆးၵၢၼ်မိူင်းၸိူင်ႉၼင်ႇၼႆ တေႁဵတ်းႁိုဝ်ဝႃႈလႆႈ ယိူင်းတႃႇၸိူဝ်ႉၸၢတ်ႈတင်းလုမ်ႈလႃႇ။ ၵတ်ႉၼႃႇၵေႃႈ မွၵ်ႈၸုမ်းတူဝ်ၵဝ်ႇလႆႈၵိၼ်လႆႈငၢၼ်းၵူၺ်းလေႃႈ။ ၸင်ႇၼၼ် ပေႃးမႃးၸဵၼ်းတူၺ်းထွင်တူၺ်းလီငၢမ်းၸိုင် ဢၢင်ႈၸိုဝ်ႈၵူၼ်းမိူင်းတင်းလၢႆသေ ႁဵတ်းၵၢၼ်မိူင်းႁႂ်ႈပဵၼ်ပုၼ်ႈလီသုၼ်ႇၸုမ်းဢၼ်ဝႃႈၼႆႉ ယူႇယူႇၶႂ်ႈပဵၼ်ၽိင်ႈၵၢၼ်မိူင်းၶွင်မိူင်းမၢၼ်ႈပႅတ်ႈယဝ်ႉႁႃႉၼႆ လီလႆႈၶႆႈၸႂ်မႃးယဝ်ႉ။ ၵွမ်ႉၵၢၼ်မိူင်းလၢႆးဝႆႉၸုမ်းၸၢဝ်းပဵၼ်ယႂ်ႇၼႆႉသေ မိူင်းႁူမ်ႈတုမ်ၸွမ်းမၢၼ်ႈၼႆႉ ၸင်ႇဢမ်ႇတွၼ်ႉလွတ်ႈလႅဝ်းၵတ်းယဵၼ်မႃး။ ပေႃးဝႃႈၼႆ ၼင်ႇႁိုဝ်တေလႆႈလွတ်ႈလႅဝ်းၵတ်းယဵၼ်ၶိုၼ်ႈယႂ်ႇၼၼ်ႉ ၵူႈၸၢဝ်းၶိူဝ်းၽႂ်မၼ်းၵေႃႈ ႁူႉတေလႆႈၶူၼ်ႉႁႃႁူးဢွၵ်ႇၽႂ်မၼ်းယူႇယဝ်ႉ။ ၵူၺ်းၼၼ်သေတႃႉ ပေႃးသမ်ႉယဵပ်ႇၺႃးႁွႆးတိၼ် လၢႆးၵၢၼ်မိူင်းမုၵ်ႉၸုမ်းပဵၼ်ယႂ်ႇၼၼ်ႉၶိုၼ်းတႄႉ သမ်ႇသရႃႇသိုၵ်းၵၢၼ်မိူင်းၼၼ်ႉ တေပႆႇလွတ်ႈမူၼ်ႉပူၼ်ႉဢွၵ်ႇလႆႈၵွၼ်ႇၼႆ ၶႂ်ႈယွၼ်းပၢႆးၼႄတၢင်းႁၼ်ထိုင်မွၵ်ႈၼႆႉယူႇဢေႃႈ။ ၶေႃႈထတ်းသၢင်ဢၼ်ၼႆႉတႄႉၵေႃႈ ႁဝ်းၶႃႈလႆႈဢိင်ဢဝ်မႃးတီႈ ၸုမ်းၶၢဝ်ႇၽူႈတွႆႇႁွၵ်ႈၶဝ်တႅမ်ႈတၢင်ႇဝႆႉၼႆၶႃႈဢေႃႈ။